ယၢမ်းလဵဝ် ၼႂ်းၸႄႈဝဵင်းလႃႈသဵဝ်ႈၼႆႉ ႁွင်ႈၵၢၼ်ၾၢႆႇလိူမ်ႈလႆႈ ဢၼ်ယူႇတႂ်ႈသိုၵ်းမၢၼ်ႈ ၸႂ်ႉႁူဝ်ၶေႃႈလၢႆဢၼ်လၢႆလွင်ႈသေ ၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်းႁၢဝ်ႈႁႅင်းမႃးၼႆၶႃႈ။ ဢမႆႉၶုၼ်ၵေႃႈ မုၼ်ၶႃႈၼႃႇၼွင်ႉၼေႃႈ။ လူင်ထုင်ႉယိၼ်းၼႃႇ မုၼ် ဢၼ်ၼၼ်ႉ ႁၢမ်ႈၸိုဝ်ႈထိုင် ဢၼ်ပႆႇႁူႉၼႆႉ ပဵၼ်ဢၼ်ယၢၵ်ႈၶွင်ဢၼ်ဝႃႈ ၸႄႈၵၢင်ယုင်ႈၶွင်ဢေႃႈ မၢႆၵဵပ်းတင်းမူတ်းၼႆႉ တီႈတီႈၼႆႉၼႃႇ ထႅင်ႈမဵဝ်း မဵဝ်း မဵဝ်းၼႆႉ ၶဝ်ၵေႃႈဢွၼ်ၵၼ်ပွင်ႇၼၼ်ႉၼေႃႈ ၼိုင်ႈလိူၼ် ပေႃးတင်းသီႇမဵဝ်းၼႆႉ တီႈမႅၼ်ႈသီႇႁႃႈမုၼ်ႇဢေႃႈ ၼၼ်ႉၼေႃႈ ပေႃးဢမ်ႇပၼ်ၼႆ ယုင်ႈမႃးလၢႆသဵၼ်ႈသင်ၸိူင်ႉၼႆ ၶဝ်ဢွၼ်ၵၼ်ပွင်ႇဢေႃႈ။ ဝဵင်းလႃႈသဵဝ်ႈ ဢၼ်သိုၵ်းမၢၼ်ႈၽွင်းငမ်းဝႆႉၼႆႉ ဢမ်ႇမီးလွင်ႈပၢင်တိုၵ်းသိုၵ်းသိူဝ်ယဝ်ႉသေတႃႉ တေႃႇထိုင်ယၢမ်းလဵဝ် ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်း ဢမ်ႇပဵၼ်ၵၢၼ်လႄႈ ဢွၼ်ထူပ်းတၢင်းယၢပ်ႇၽိုတ်ႇဝႆႉယူႇၼႆၶႃႈ။ လႆႈပၼ် တီႈတီႈၵေႃႈ ၶဝ်တေဢမ်ႇၶႂ်ႈၶၢမ်ႇဢဝ် ၼႆဝႃႈၼႆ မၼ်းယၢပ်ႇၸႂ်ၼႆ မၼ်းဢမ်ႇပေႃးၶၢႆလီလႄႈ ပေႃးဝႃႈၵၢၼ်ၵႃႉၶၢႆလီတႄႉၵေႃႈ ၶၼ်ၼၼ်ႉတႄႉၵေႃႈ ၽၼ်းတူၺ်းႁႃၼႃႇၼေႃႈ။ ပေႃးဝႃႈသင်ဝႃႈၼႆၵေႃႈ ပေႃးဝႃႈပိူၼ်ႈလူႁႅင်း ပိူၼ်ႈသိုဝ်ႉၼႃႇၵၢပ်ႈတေႃႈလဵဝ်ၼေႃႈ။ ၵွပ်ႈပိူဝ်ႈၼၼ်လႄႈၵေႃႈ ႁဝ်းဝႃႈၶၼ်ၸႂ်ၼေႃႈ ႁဝ်းဝႃႈ မုၼ်ၵေႃႈတူၺ်းႁႃၼေႃႈ ၶႂ်ႈဝႃႈၼႆ ပေႃးၼၼ်ႉၼႃႇ ၶႂ်ႈဝူၼ်ႉယၢပ်ႇဝႆႉၼေႃႈ။ ယွၼ်ႉမိူင်းၶႄႇမိပ်ႇဢီးၶဝ်ႈၵႄႈၵၢင်လႄႈ မိူဝ်ႈဝၼ်းထီႉ 22 လိူၼ်ဢေႇပရိူဝ်ႇ ပီ 2025 ၼႆႉ သိုၵ်းမၢၼ်ႈၸင်ႇလႆႈမႃးၵုမ်းၵမ်ၶိုၼ်းဝဵင်းလႃႈသဵဝ်ႈ။ တေႃႇထိုင်ယၢမ်းလဵဝ် လွင်ႈပၢင်တိုၵ်းသိုၵ်းသိူဝ် ဢမ်ႇသုၵ်ႉယုင်ႈသေတႃႉ ၵၢၼ်ပၢႆးမၢၵ်ႈမီးၵူၼ်းမိူင်းတႄႉ ယင်းပႆႇပဵၼ်ၵၢၼ်ၶိုၼ်း။ ယွၼ်ႉၼၼ်လႄႈ မိူဝ်ႈဝၼ်းထီႉ 10 လိူၼ်ဢေႃးၵၢတ်ႉ ပီ 2025 ၼႆႉၵေႃႈ ၵူၼ်းၸၢႆးၵေႃႉၼိုင်ႈ ဢဝ်ယႃႈၶႃႈၼူ လဵင်ႉလုၵ်ႈလၢင်းၸဝ်ႈၵဝ်ႇသၢမ်ၵေႃႉသေ ၸဝ်ႈၵဝ်ႇၵေႃႈ ၵိၼ်ၶိုၼ်းလႄႈ လူႉတၢႆတင်းသီႇၵေႃႉယဝ်ႉပွၵ်ႈၼိုင်ႈၼႆ ၵူၼ်းမိူင်းဝဵင်းလႃႈသဵဝ်ႈ လၢတ်ႈတီႈၸုမ်းၶၢဝ်ႇ ၽူႈတွႆႇႁွၵ်ႈဝႆႉၶႃႈဢေႃႈ။